မႂ်ႇသုင်ၶႃႈ ဝၼ်းၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 22 ၶႃႈ လိူၼ်ထူၼ်ႈ 4 2025 ဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ဝၼ်းမိူဝ်ႈၼႆႉ သိုၵ်းမၢၼ်ႈဢဝ်လူတ်ႉၵႃးၸမ် 80 လမ်း ၶဝ်ႈမႃးတီႈဝဵင်းလူင်လႃႈသဵဝ်ႈ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်းထၼုလႄႈတင်း ၸုမ်းသိုၵ်းမွင်ႇမၢၼ်ႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉတီႈ ၵျွၵ်ႉၵူႇလႄႈ ဝဵင်းလွၵ်ႉၸွၵ်ႉ။ သိုၵ်းမၢၼ်ႈတၢႆ ၸုမ်းသိုၵ်းထၼုၵေႃႈ ႁၢႆလၢႆၵႂႃႇၸွမ်းၵၼ်ၶႃႈ ပီႈၼွင်ႉၶႃႈ။ ၶၢဝ်ႇလိုၼ်းလင် တီႈဢၼ်ႁဝ်းၶႃႈလႆႈယိၼ်း ယဝ်ႉၵေႃႈလႆႈထွမ်ႇၵၼ် လွင်ႈဢၼ်ဝႃႈ ပေႃးထိုင်မႃးဝၼ်းထီႉ 22 ၼၼ်ႉ ပဵၼ်ဝၼ်းလိုၼ်းသုတ်းယဝ်ႉ တီႈၸုမ်းသိုၵ်းၶႄႇၵူဝ်းၵၢင်ႉၶဝ် တေလႆႈယူႇ၊ သိုၵ်းမၢၼ်ႈတေၶဝ်ႈမႃးၵုမ်းၵမ်ဝႆႉမိူၼ်ၵဝ်ႇ မိူၼ်မိူဝ်ႈပူၼ်ႉမႃး မၢၼ်ႇမႅၼ်ႈတႄႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၸုမ်းသိုၵ်းမၢၼ်ႈၼၼ်ႉ လႆႈၵႂႃႇယွၼ်းတၢင်းၸွႆႈထႅမ် တီႈမိူင်းၶႄႇၽႅၼ်ႇလိၼ်ယႂ်ႇ။ မိူင်းၶႄႇပဵၼ်တူဝ်ၵၢင်သေလႄႈ လၢတ်ႈပၼ်ၶႃႈ။ သိုၵ်းၶႄႇၵူဝ်းၵၢင်ႉလႄႈ သိုၵ်းမၢၼ်ႈ မီးလွင်ႈလႆႈၸႂ်ၵၼ် တူၵ်းလူင်းသင်ၵၼ်တႄႉၵေႃႈ ဢမ်ႇႁူႉၶႃႈ ပီႈၼွင်ႉၶႃႈ။ ပေႃးသိုၵ်းၶႄႇၵူဝ်းၵၢင်ႉ ဢမ်ႇထွႆပၼ် သိုၵ်းမၢၼ်ႈတႄႉၵေႃႈ ဢမ်ႇမီးႁူၼ်တၢင်း တႃႇတေၶဝ်ႈတိုၵ်းဢဝ်ၶိုၼ်းလႆႈၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၵူၼ်းသိုၵ်းၵေႃႈၼမ်ယူႇ။ ၵွပ်ႈၼၼ် လွင်ႈဢၼ်လႆႈၶိုၼ်းဝဵင်းလူင်လႃႈသဵဝ်ႈၼၼ်ႉၵေႃႈ ဢမ်ႇၸႂ်ႈသိုၵ်းမၢၼ်ႈၵတ်ႉၶႅၼ်ႇသင် ဢမ်ႇၸႂ်ႈသိုၵ်းမၢၼ်ႈမီးၼမ်ႉၵတ်ႉသင်ၶႃႈ ပီႈၼွင်ႉၶႃႈ။ လႆႈၶိုၼ်းယွၼ်ႉမိူင်းၶႄႇပဵၼ်တူဝ်ၵၢင်သေလႄႈ ဢုပ်ႇလၢတ်ႈပၼ် ႁႂ်ႈဢၼ်သိုၵ်းမၢၼ်ႈၶဝ်ႈမႃးယူႇၶိုၼ်း လႄႈၵုမ်းၵမ်ၵႂႃႇၶိုၼ်း မိူၼ်ၵဝ်ႇ ၸႂ်ႉပၵ်းၵဝ်ႇပိူင်ၵဝ်ႇ တီႈဝဵင်းလူင်လႃႈသဵဝ်ႈ။ ပေႃးတေမႃးတူၺ်းငဝ်းလၢႆးဝဵင်းလူင်လႃႈသဵဝ်ႈ ဝၼ်းမိူဝ်ႈၼႆႉ ဝၢႆးသေၸုမ်းသိုၵ်းၶႄႇၵူဝ်းၵၢင်ႉ လႆႈထွႆထွၼ်သိုၵ်းဢွၵ်ႇပိုၼ်ႉတီႈသေလႄႈ ပွၵ်ႈမိူဝ်းၶိုၼ်းတီႈဝဵင်းလဝ်ႉၵႆႇ။ ၼႂ်းၶၢဝ်ႇလႆႈလၢတ်ႈဝႃႈ ၽၢႆႇတၢင်းၸုမ်းသိုၵ်းၶႄႇၵူဝ်းၵၢင်ႉၶဝ် လႆႈပွႆႇပၼ်ၽူႈယွမ်းသိုၵ်း ၵူၼ်းသိုၵ်းၶွင်ၶွင်ႇသီႇသိုၵ်းမၢၼ်ႈၵမ်ႈၽွင်ႈ ၵွႆးတိုၵ်ႉတိင်ႉယဝ်ႉဝႆႉၵမ်ႈၽွင်ႈ ဢဝ်မိူဝ်းတီႈဝဵင်းလဝ်ႉၵႆႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ လူတ်ႉၵႃးၶွင်ၶွင်ႇသီႇသိုၵ်းမၢၼ်ႈ ၵႃးလဵၵ်ႉၵႃးယႂ်ႇ တဵမ်ၸွမ်းသဵၼ်ႈတႃႈသၢႆတၢင်း မႃးၵၼ်ၶပ်ႉပဵၼ်သၢႆပဵၼ်သၢႆ ယႂ်ႇၶဝ်ႈမႃး တီႈဝဵင်းလူင်လႃႈသဵဝ်ႈ ၸမ် 80 လမ်း ၼမ်တႄႉတႄႉၶႃႈ ပီႈၼွင်ႉၶႃႈ။ လူတ်ႉၵႃးၶွင်ဢၢႆႈမွင်ႇမၢၼ်ႈ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈတႄႉ လၢတ်ႈဝႃႈ ၶဝ်လႆႈတၢင်ႇယဵၵ်ႈၶႃႈ ၶဝ်ႈသၢၼ် ၶဝ်ႈၼမ်ႉတၢင်းၵိၼ် ၵူၼ်းသိုၵ်းလႄႈ ၶႃႈႁၢပ်ႇၵၢၼ်ၶုၼ် ဢၼ်ၶဝ်ႈမႃးၵုမ်းၵမ်တီႈဝဵင်းလူင်လႃႈသဵဝ်ႈ။ တိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ယမၶ ဝဵင်းလူင်လႃႈသဵဝ်ႈ လႆႈထုၵ်ႇတၢင်းၸုမ်းသိုၵ်းၶႄႇၵူဝ်းၵၢင်ႉလႄႈ မုၵ်ႉၸုမ်းမိူဝ်းလီပွတ်းႁွင်ႇ ၶဝ်ႈတိုၵ်းလႄႈ ႁုပ်ႈသိမ်းဢဝ်လႆႈ မိူဝ်ႈပၢႆပီ 2024 ၶႃႈ ပီႈၼွင်ႉၶႃႈ။ ဝၼ်းထီႉ 3 ၵူၺ်း ႁဝ်းၶႃႈတေလႆႈႁၼ်ဝႃႈ ၵုမ်းၵမ်လႆႈၼၼ်ႉ ၶၢဝ်းတၢင်းပွတ်းဢွၼ်ႇတွၼ်ႈၼိုင်ႈၵူၺ်း ၶၢဝ်းတၢင်းလၢႆလိူၼ်ၵူၺ်းၶႃႈ ပီႈၼွင်ႉၶႃႈ။ ၼႂ်းလိူၼ်ထူၼ်ႈ 4 ၶဝ်ပေႃးလႆႈထွႆလႆႈထွၼ် လႆႈဢဝ်ဢၢပ်ႈပၼ်ၶိုၼ်းတီႈသိုၵ်းမၢၼ်ႈယဝ်ႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ သိုၵ်းၶႄႇၵူဝ်းၵၢင်ႉ လႆႈတၢႆလႆႈႁၢႆၵႂႃႇ ၼႂ်းပၢင်တိုၵ်းၵေႃႈ တေလႆႈႁၼ်ၼမ်ဝႆႉၶႃႈ။ မိူဝ်ႈပူၼ်ႉမႃး ပီႈၼွင်ႉၶႃႈၵေႃႈ တေလႆႈႁၼ်ၵၼ်ၵႂႃႇယဝ်ႉဝႃႈ ပၢင်တိုၵ်း မုၵ်ႉၸုမ်းမိူဝ်းလီပွတ်းႁွင်ႇ ပွၵ်ႈၵမ်းထီႉ 1 ထိုင်ပွၵ်ႈၵမ်းထီႉ 2 ပၢင်တိုၵ်း 1027 ၼၼ်ႉ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ်ၵေႃႈ တၢႆၼမ်တႄႉတႄႉၶႃႈ။ ႁတ်းတိုၵ်းႁတ်းတၢႆ ႁတ်းဢဝ်သၢႆၸႂ်လႅၵ်ႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် တီႈၶဝ်လႆႈၵုမ်းၵမ်ယူႇ မိူၼ်ၼင်ႇတီႈဝဵင်းသႅၼ်ဝီ လႄႈ မိူင်းၵူဝ်း ဝဵင်းဢၼ်ၸမ်ဝဵင်းလဝ်ႉၵႆႇ ၸႃႉၵႂႃႇၸိူဝ်းၼႆႉ ၸုမ်းသိုၵ်းၶႄႇၵူဝ်းၵၢင်ႉ လႆႈလူႉလႆႈတၢႆ လႆႈႁၢႆၵႂႃႇ ၼႂ်းပၢင်တိုၵ်းၵေႃႈၼမ်ၶႃႈ ပီႈၼွင်ႉၶႃႈ။ ဢွၼ်ၵၼ်ၼပ်ႉယမ်လႄႈ မိူဝ်ႈပူၼ်ႉမႃးၵေႃႈ တေလႆႈႁၼ်ဝႃႈ လုၵ်ႈလၢင်းၼၢင်းမေးၵေႃႈ ၼမ်ႉတႃတူၵ်း မူၵ်းတႃယွႆႉယူႇမိူၼ်ၵၼ်ၶႃႈ။ ပေႃးႁဝ်းတေမႃးတူၺ်းငဝ်းလၢႆးဝၼ်းမိူဝ်ႈၼႆႉ ပၢင်တိုၵ်းဢၼ်ပဵၼ်ယူႇၼႂ်းမိူင်းသၼ်လွႆၸိုင်ႈတႆးၼၼ်ႉ သင်မိူင်းၶႄႇဢမ်ႇႁၼ်လီၸွမ်း မိူင်းၶႄႇဢမ်ႇပၼ်ႁႅင်းၵေႃႈ ပွင်ႇဝႃႈ တႃႇတေၶဝ်ႈတိုၵ်းလႄႈ ႁုပ်ႈသိမ်းဢဝ် ၼႂ်းပိုၼ်ႉတီႈၼၼ်ႉၵေႃႈ ၶႂ်ႈယၢပ်ႇဝႆႉၶႃႈ တွၼ်ႈတႃႇမုၵ်ႉၸုမ်းမူၺ်းလီပွတ်းႁွင်ႇ။ မုၵ်ႉၸုမ်းမူၺ်းလီပွတ်းႁွင်ႇလႄႈ ၸုမ်းသိုၵ်းဢၢႆႈမွင်ႇမၢၼ်ႈၵမ်ႇလမ်ႇသႃႇ တေလႆႈႁၼ်ဝႃႈ ထုၵ်ႇမိူင်းၶႄႇၶဝ်ၼၼ်ႉ ၵမ်ၸိၵ်းမၼ်းဝႆႉ ႁင်းၽႂ်မၼ်းၶႃႈ ပီႈၼွင်ႉၶႃႈ။ တေမိပ်ႇၵေႃႈတၢႆ တေပွႆႇၵေႃႈလွတ်ႈ မိူၼ်မၢၵ်ႇမူႉတူၵ်းယူႇၼႂ်းၵႄႈၵၢင်ႁိပ်ႇ ၵႃႈၼၼ်ႉၵူၺ်း။ မိူင်းၶႄႇသင်ႇၶဝ်တိုၵ်းၵေႃႈတိုၵ်း မိူင်းၶႄႇသင်ႇၶဝ်ထွႆၵေႃႈထွႆ မိူၼ်ပိူၼ်ႈလဵၼ်ႈၵဵမ်းၵၢၼ်မိူင်း ၵေႃႈလူဝ်ႇလူဝ်ႇဝႆႉၶႃႈ ပီႈၼွင်ႉၶႃႈ။ မိူၼ်ၼင်ႇဝႃႈ မိူဝ်ႈၽွင်းတိုၵ်း ၶႄႇၸႂ်ႉၶဝ်တိုၵ်း ထုၵ်ႇပၼ်ၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း ထိုင်ၶၢဝ်းထွႆ ၶႄႇၸႂ်ႉထွႆ ၵေႃႈၵႃႈလႆႈထွႆၶႃႈ ပီႈၼွင်ႉၶႃႈ ယူႇဢမ်ႇလႆႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၶႄႇၼၼ်ႉ မီးဢႃႇၼႃႇဢေႃးၸႃႇ မိူၼ်ၼင်ႇပဵၼ်ၸဝ်ႈၶွင်မိူင်းႁူမ်ႈတုမ်မျၢၼ်ႇမႃႇၵႂႃႇယဝ်ႉၶႃႈ ပီႈၼွင်ႉၶႃႈ။ ၵႂႃႇၵႂႃႇမႃးမႃး လူတ်ႉၵႃးတဵမ်ၵႂႃႇသဵင်ႈမိူင်းႁူမ်ႈတုမ် မီးၵူၼ်းဢဝ်ႁူမ်ႇလူမ်ႈပၼ် လၢႆဝၼ်းပူၼ်ႉမႃး ၵေႃႈႁွတ်ႈထိုင်တီႈဝဵင်းလူင်လႃႈသဵဝ်ႈ တူဝ်တႅၼ်းၶွင်ၽၢႆႇမိူင်းၶႄႇ ၵွၼ်ႇသိုၵ်းမၢၼ်ႈတေၶဝ်ႈမႃးပၵ်းသဝ်းၶိုၼ်းၶႃႈ ပီႈၼွင်ႉၶႃႈ။ ၼႆႉၵေႃႈတေလႆႈႁၼ်ဝႃႈ သိုၵ်းမၢၼ်ႈလူတ်ႉၵႃးတဵမ်ၵႂႃႇသဵင်ႈၼႂ်းဝဵင်းလူင်လႃႈသဵဝ်ႈ ၶဝ်ႈမႃးဢဝ်ၶိုၼ်းတီႈယူႇ ယဝ်ႉယႃႇၶႄႇၶႃႇလီငၢမ်း ၼႂ်းဝဵင်းလူင်လႃႈသဵဝ်ႈၶႃႈ ပီႈၼွင်ႉၶႃႈ။ သိုပ်ႇၼႃႈၶႃႈ မႃးတူၺ်းတႄႉ ႁူဝ်ၶေႃႈၶၢဝ်ႇထီႉသွင် မႃးတူၺ်းငဝ်းလၢႆး ၸုမ်းသိုၵ်းထၼု TPLA လႄႈ ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉ တီႈၵျွၵ်ႉၵူႇ လႄႈ ဝဵင်းလွၵ်ႉၸွၵ်ႉ။ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈတႄႉ လၢတ်ႈဝႃႈ ၵွၼ်ႇတေပဵၼ်ပၢင်တိုၵ်းၵၼ်ၼၼ်ႉ ၸုမ်းသိုၵ်းဢၢႆႈမွင်ႇမၢၼ်ႈၵမ်ႇလမ်သႃး ၵႆႉဢဝ်မၢၵ်ႇမႃးလိုင်ႈပၼ် ပေႃႈမႄႈၵူၼ်းမိူင်း လႄႈ ၸုမ်းသိုၵ်းထၼု TPLA ဢၼ်မီးယူႇၼႂ်းပိုၼ်ႉတီႈ။ မိူဝ်ႈပူၼ်ႉမႃးလၢႆဝၼ်းၼၼ်ႉ ၵႆႉႁၼ်ဝႃႈ သိုၵ်းမၢၼ်ႈၶဝ် ဢဝ်မၢၵ်ႇလူင်မႃးယွၼ်ႇပၼ်ၶႃႈ ပီႈၼွင်ႉၶႃႈ။ မၼ်းတေပဵၼ် 200 ပွင်ႇ 500 ပွင်ႇ ၸႃႉၵႂႃႇၸိူဝ်းၼႆႉ။ ဢမ်ႇၼၼ် သိုၵ်းမၢၼ်ႈဢၼ်ယူႇၼႂ်းဝဵင်းတပ်ႉပထူး ၵႆႉဢဝ်ၵွင်ႈလူင် 125 ဢမ်ႇၼၼ် 81 82 ယိုဝ်းၵႂႃႇၵူႈႁူးၵူႈတၢင်းၵူႈၽၢႆႇ မၢၵ်ႇတူၵ်းႁႂ်ႈ ႁိူၼ်းယေးပေႃႈမႄႈၵူၼ်းမိူင်း ႁိူၼ်းယေးလူႉၵွႆပေႃႈမႄႈၵူၼ်းမိူင်း ၵေႃႈၵႆႉလူႉတၢႆ မၢတ်ႇၸဵပ်းၵႂႃႇၼႂ်းၵႄႈၵၢင်သိုၵ်းမၢၼ်ႈၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းပျီႇတူႉၸိတ်ႉထၼု ဢမ်ႇၼၼ် TPLA ယိူၼ်ႉဢမ်ႇလႆႈၶႃႈ တီႈသိုၵ်းမၢၼ်ႈၼၼ်ႉ ၶီႇၼဵၵ်းတဵၵ်းတဵင်လႄႈ ပေႉၵိၼ်လူလၢႆ ႁႅမ်တၢႆပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ယွၼ်ႉဝႃႈပဵၼ်ပိုၼ်ႉတီႈၵုမ်းၵမ်ၶဝ်လႄႈ လႆႈပိုတ်ႇပၢင်တိုၵ်းၸူးၶွင်ႇသီႇသိုၵ်းမၢၼ်ႈ။ ပၢင်တိုၵ်းလႆႈပဵၼ်ၵႂႃႇမိူဝ်ႈဝႃး ၶၢဝ်းယၢမ်း 12 မူင်းပၢႆ တေႃႇထိုင်ၶၢဝ်းယၢမ်းၵၢင်ၶမ်ႈ ၸမ် 6 မူင်းၶႃႈ ပီႈၼွင်ႉၶႃႈ။ လႆႈလိုင်ႈပၼ်ၵၼ် မူတ်ႉပၼ်ၵၼ် ၵျၢမ်းဝႆႉၶႃႈ တီႈၵျွၵ်ႉၵူႇ လႄႈ ဝဵင်းလွၵ်ႉၸွၵ်ႉ မိူင်းသလွႆ ၸိုင်ႈတႆးပွတ်းၸၢၼ်း။ မိူဝ်ႈဝႃးၼႆႉ ၸုမ်းသိုၵ်းပျီႇတူႉၸိတ်ႉထၼု TPLA ဢဝ် RPG လႄႈ မၢၵ်ႇလူင် လိုင်ႈပၼ်ၶွင်ႇသီႇသိုၵ်းမၢၼ်ႈ။ သိုၵ်းမၢၼ်ႈမၢတ်ႇၸဵပ်းလူႉတၢႆ သိုၵ်းထၼု TPLA ၵေႃႈႁၢႆၵႂႃႇၼႂ်းပၢင်တိုၵ်းမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် မိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ပၢင်တိုၵ်းပဵၼ်ဝႆႉ 2 ဝၼ်းထပ်းၵၼ်ယဝ်ႉလႄႈ တီႈၼႂ်းၵျွၵ်ႉၵူႇ လႄႈ ဝဵင်းလွၵ်ႉၸွၵ်ႉ ၽၢႆႇသိုၵ်းမၢၼ်ႈၵေႃႈ လူႉတၢႆႁၢႆၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆး။ ၸုမ်းသိုၵ်းထၼု TPLA ၵေႃႈလႆႈလူႉလႆႈတၢႆ လႆႈႁၢႆၵႂႃႇမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ၽႂ်တၢႆၽႂ်ႁၢႆၵႂႃႇၵေႃႈလီယူႇၶႃႈ ယွၼ်ႉဝႃႈပဵၼ်ၸုမ်းသိုၵ်းဢၼ်ၶႂ်ႈလႆႈဝၢၼ်ႈလႆႈမိူင်း သိုၵ်းမွင်ႇမၢၼ်ႈယိုတ်းဝၢၼ်ႈယိုတ်းမိူင်း ၸုမ်းသိုၵ်းထၼု TPLA သမ်ႉပဵၼ်ၸုမ်းသိုၵ်းၶႂ်ႈႁိမ်ဝၢၼ်ႈႁိမ်မိူင်း ၸုမ်းၼိုင်ႈယိုတ်း ၸုမ်းၼိုင်ႈႁိမ် ၽႂ်တၢႆၽႂ်ႁၢႆၵႂႃႇၵေႃႈ ပၼ်ႁႅင်းယူႇၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈတေႁဵတ်းႁႂ်ႈ မိူင်းသလွႆၸိုင်ႈတႆးႁဝ်းၶႃႈၼၼ်ႉ ၸၢင်ႈတေၵတ်းယဵၼ် လႄႈ လွတ်ႈၽေးၶဵၼ်လႆႈၶႃႈ။ သင်ၸုမ်းသိုၵ်း ဢၼ်ယိုတ်းဝၢၼ်ႈယိုတ်းမိူင်း လႄႈ ၸုမ်းဢၼ်ႁိမ်ဝၢၼ်ႈႁိမ်မိူင်းၼၼ်ႉ တၢႆၵႂႃႇသဵင်ႈမူတ်းၶႃႈ ပီႈၼွင်ႉၶႃႈ။ ၵူၺ်းဢမ်ႇငၢႆႈၼႆၼေႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ငဝ်းလၢႆးသုၵ်ႉယုင်ႈဢူၼ်ၵဝ်ႈဝႆႉၶႃႈ တီႈၵျွၵ်ႉၵူႇ လႄႈ ဝဵင်းလွၵ်ႉၸွၵ်ႉ ဝၼ်းမိူဝ်ႈၼႆႉၶႃႈ။ ဝၼ်းမိူဝ်ႈၼႆႉ ပေႃးၶႃႈတေမႃးတူၺ်းငဝ်းလၢႆးတႄႉၵေႃႈ ၸုမ်းသိုၵ်းမၢၼ်ႈ လႄႈ ၸုမ်းသိုၵ်းထၼု TPLA ၼၼ်ႉ လၢႆဝၼ်းပူၼ်ႉမႃးၵေႃႈ လႆႈပဵၼ်ပၢင်တိုၵ်းၵၼ် ၵျၢမ်းဝႆႉၶႃႈ တီႈၸမ်ဝၢၼ်ႈတွင်ၶမ်း ဝဵင်းၼွင်ၶဵဝ် မိူင်းသလွႆ ၸိုင်ႈတႆးပွတ်းႁွင်ႇ။ သိုၵ်းမၢၼ်ႈဢဝ်မၢၵ်ႇမဝ်းလိုင်ႈပၼ် ၸုမ်းသိုၵ်းထၼု TPLA လႄႈ ၸုမ်းသိုၵ်းလွႆ TNLA ၸုမ်းဢၼ်ၶႂ်ႈလႆႈပီႇၼႄႇ ၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်း လႆႈလူႉလႆႈတၢႆ လႆႈမဝ်း လႆႈႁၢႆလၢႆၵႂႃႇ ၼႂ်းပၢင်တိုၵ်းၸမ်ဝၢၼ်ႈတွင်ၶမ်း ၼမ်ဝႆႉၶႃႈ ပီႈၼွင်ႉၶႃႈ။ ၵူၼ်းတၢႆၵေႃႈမီး ၵူၼ်းမၢတ်ႇၵေႃႈမီး။ ၵွပ်ႈၼၼ် ဝၼ်းမိူဝ်ႈၼႆႉ သိုၵ်းမၢၼ်ႈပိုၼ်ၽၢဝ်ႇၵိုတ်းပၢင်တိုၵ်းသေတႃႉၵူၺ်း ၶဝ်ဢမ်ႇၵိုတ်းတႄႉၶႃႈ ပီႈၼွင်ႉၶႃႈ။ ပဵၼ် ၵၢၼ်ပိုၼ်ၽၢဝ်ႇ ဢၼ်ယွၵ်ႇလႅၼ်တႃ ပေႃႈမႄႈၵူၼ်းမိူင်း လႄႈ ၵူၼ်းတၢင်းၵမ်ႇၽႃႇၵူၺ်း။ တီႈတႄႉမၼ်း သိုၵ်းမၢၼ်ႈၼၼ်ႉ ဢမ်ႇလႆႈၵိုတ်းပၢင်တိုၵ်းသင်၊ ပိုတ်ႇပၢင်တိုၵ်းၸူးၸုမ်းသိုၵ်းလုၵ်ႉၽိုၼ်ႉ ဢၼ်ၶႂ်ႈလႆႈဝၢၼ်ႈလႆႈမိူင်း ဢၼ်ႁိမ်ဝၢၼ်ႈႁိမ်မိူင်း ယူႇၵူႈဝၼ်းၶႃႈ ပီႈၼွင်ႉၶႃႈ။ မၼ်းတေပဵၼ်တီႈၵျွၵ်ႉၵူႇ လႄႈ ဝဵင်းလွၵ်ႉၸွၵ်ႉ ဝဵင်းၼွင်ၶဵဝ် မိူင်းသလွႆး ၸိုင်ႈတႆးပွတ်းႁွင်ႇ ၵေႃႈပဵၼ်ပၢင်တိုၵ်းၵၼ် ပဵၼ်ပွၵ်ႈ ပဵၼ်ၵမ်းၶႃႈ ပီႈၼွင်ႉၶႃႈ။ ယူႇယူႇ သိုၵ်းမၢၼ်ႈဢဝ် ႁိူဝ်းမိၼ်မၢႆ 12 လႄႈ မိၵ်ႉ 29 မႃးယမ်ႇမႃးလူၺ်ႈပၼ် ၸုမ်းသိုၵ်းထၼု TNLA လႄႈ ၸုမ်းသိုၵ်းလွႆ ၶႂ်ႈလႆႈပီႇၼႄႇ တီႈဝၢၼ်ႈတွင်ႇၶမ်း ဝဵင်းၼွင်ၶဵဝ် လႄႈ မီးထႅင်ႈလၢႆဝၢၼ်ႈ ပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်းလၢႆလိူၼ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈ မီးၼမ်ႉၵတ်ႉယူႇႁႃႉ တႃႇတေတိုၵ်းၶိမ်ဢဝ်ၶိုၼ်းၼႃႈတီႈ ၵေႃႈမီးယူႇၶႃႈ ပီႈၼွင်ႉၶႃႈ။ ၵူၺ်း တႃႇတေၶဝ်ႈသိမ်းဢဝ်ၶိုၼ်း ဝဵင်းၼွင်ၶဵဝ် ၵေႃႈဢမ်ႇငၢႆႈၶႃႈ။ ယွၼ်ႉဝႃႈ မီးၸုမ်းသိုၵ်းထၼု TNLA လႄႈ ၸုမ်းသိုၵ်းလွႆ TNLA သွင်ပီႈၼွင်ႉ ၸွႆႈၵၼ်ၵုမ်းၵမ်ဝႆႉလႄႈ တႃႇတေၶဝ်ႈတိုၵ်းၶိုၼ်း တႃႇတေၶဝ်ႈၶုပ်ႉသိမ်းဢဝ်ၶိုၼ်း ၵေႃႈပဵၼ်လွင်ႈယၢပ်ႇယူႇၶႃႈ။ ၼႆႉၵေႃႈပဵၼ်ငဝ်းလၢႆး ပၢင်တိုၵ်းၸုမ်းသိုၵ်းထၼု TNLA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉၶႃႈ တီႈၵျွၵ်ႉၵူႇ လႄႈ ဝဵင်းလွၵ်ႉၸွၵ်ႉ။ ၼႂ်းပိုၼ်ႉတီႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ဢမ်ႇၸႂ်ႈမီးၸုမ်းသိုၵ်းမၢၼ်ႈ လႄႈ ၸုမ်းသိုၵ်းထၼု TNLA ၵူၺ်း၊ ၸုမ်းသိုၵ်းဝႃႉ UWSA ႁူဝ်ၼႃႈလူင်မုၵ်ႉၸုမ်းမူၺ်းလီပွတ်းႁွင်ႇ FPNCC ၵေႃႈမီးယူႇၼႂ်းပိုၼ်ႉတီႈ၊ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး SSPP ၵေႃႈမီးယူႇၼႂ်းပိုၼ်ႉတီႈ၊ ၸုမ်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႈမီးယူႇၼႂ်းပိုၼ်ႉတီႈ။ သိုၵ်းလၢႆမူႇလၢႆၸုမ်း ႁဵတ်းႁႂ်ႈပေႃႈမႄႈၵူၼ်းမိူင်း လႆႈထူပ်းတၢင်းယၢပ်ႇၽိုတ်ႇၶႃႈ။ ယွၼ်ႉသိုၵ်းမၢၼ်ႈ ၵႆႉဢဝ်ႁိူဝ်းမိၼ်ၶဝ်ႈမႃးပွႆႇမၢၵ်ႇ တီႈၼႂ်းၵျွၵ်ႉၵူႇ လႄႈ ဝဵင်းလွၵ်ႉၸွၵ်ႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၸွင်ႈၽဵတ်ႉ လႄႈ ၸွင်ႈယူႇထုပ်ႉယူႇ ၵူႈၵေႃႉၵူႈၵူၼ်းၶႃႈ။ တေႃႈဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။